မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းသွင်တွၼ်ႈၶႃႈ။ တွၼ်ႈထီႉၼိုင်ႈၶႃႈ ၽွင်းတၢင်ၶိုၵ်ႉတွၼ်းၶႄႇၶႃႈ ဢွၵ်ႇၶၢဝ်းတၢင်းမႃးယဝ်ႉၼႆၶႃႈၼေႃႈ တေမႃးၸွႆႈဢုပ်ႇဢူဝ်းဝူင်ႈၵၢင်ထႆးလႄႈၶႅမ်ႇပူဝ်းတီးယႃး ႁႂ်ႈပေႃးၸၢင်ႈဢဝ်ငမ်းယဵၼ်လႄႈ ၵိုတ်းတိုၵ်းၵၼ်လႆႈဝႆးဝႆးၼၼ်ႉၼႆၶႃႈဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ဢၼ်ၼႆႉၵေႃႈ ၽွင်းတၢင်ၶႅမ်ႇပူဝ်းတီးယႃး ဢၼ်မီးဝႆႉယူႇတီႈတၢင်းမိူင်းၵုၼ်ယူးရူပ်ႉၶႃႈၼေႃႈ ၵေႃႈလႆႈဢွၵ်ႇၶေႃႈပိုၼ်ၽၢဝ်ႇဝႃႈ ပေႃးတေဢွၵ်ႇၶၢဝ်းတၢင်းမႃးတီႈၶႅမ်ႇပူဝ်းတီးယႃး ပေႃးဝႃႈၼႆၸိုင် ယႃႇပေၶီႇႁိူဝ်းမိၼ်ထႆး ယဝ်ႉၵေႃႈယႃႇပေမႃးလၢႆႈႁိူဝ်းမိၼ်တီႈမိူင်းထႆး ဝႃႈႁဵတ်းၸိူင်ႉၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉ မႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၵွၼ်ႇၶႃႈၼေႃႈ။ ၼႆႉၵေႃႈ မိူဝ်ႈၼႆႉၵမ်းလဵဝ်ၶႃႈၼႆႉ ပီႈၼွင်ႉႁဝ်းၶႃႈ ဝၼ်းထီႉ 18 လိူၼ်ထူၼ်ႈ 12 ပီ 2025 ၼႆႉၶႃႈ ယူႇတီႈလုမ်းတၢင်ၶႄႇ ဢၼ်မီးဝႆႉယူႇတီႈမိူင်းၵွၵ်ႇၶႃႈၼေႃႈ Chinese Embassy Bangkok ၼႆႉၶႃႈ ၵေႃႈလႆႈဢွၵ်ႇမႃးတႅမ်ႈတၢင်ႇပိုၼ်ၽၢဝ်ႇဝႃႈ ၽူႈၶၢၼ်ပၢၵ်ႇႁွင်ႈၵၢၼ်ၽွင်းလူင်ၾၢႆႇၼွၵ်ႈမိူင်းၶႄႇ လႆႈဢွၵ်ႇမႃးလၢတ်ႈတီႈသိုဝ်ႇၶၢဝ်ႇဝႃႈ ၼႂ်းထႃႇၼႃႉတီႈပဵၼ်ဝၢၼ်ႈမိူင်းဢၼ်ယူႇႁိမ်းၵိၼ်ၸမ်ၵၼ် တင်းထႆးလႄႈတင်းၶႅမ်ႇပူဝ်းတီးယႃးၼႆႉၶႃႈ ၶႄႇၼႆႉမီးလွင်ႈမႆႈဢူၵ်းမႆႈၸႂ် တႄႉတႄႉဝႃႈဝႃႈ ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးဢၼ်ပဵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ လွင်ႈတီႈဢၼ်လႆႈၵိူတ်ႇၶိုၼ်ႈပိူင်ပဵၼ်ပၢင်တိုၵ်းယူႇတၢင်းပွတ်းတွၼ်ႈလႅၼ်လိၼ် ဝူင်ႈၵၢင်သွင်ၸိုင်ႈမိူင်းၼႆႉ မိူဝ်ႈလဵဝ်ၶႄႇၼႆႉၵေႃႈ ၶတ်းၸႂ် ၸွႆႈဢုပ်ႇၸွႆႈဢူဝ်း ၸွႆႈလၢတ်ႈယူႇၶိူဝ်းၶိူဝ်းယၢႆးယၢႆး ႁူမ်ႈပႃးထိုင် မီးလွင်ႈပၼ်တၢင်းၶႆႈၸႂ်လႄႈ ပၼ်တၢင်းႁၼ်ထိုင် ပႃးၸဵမ်ႁဵၵ်ႈႁွင်ႉႁႂ်ႈတင်းသွင်ၸိုင်ႈမိူင်းၼႆႉ လူတ်းယွမ်းလွင်ႈၶဵင်ႈၶႅင်တေႃႇၵၼ် ဝၢႆႇၼႃႈၶဝ်ႈၸူးၵၼ်သေၵေႃႈ ဢုပ်ႇဢူဝ်းၵၼ်ၵႂႃႇၼႆၶႃႈဢေႃႈ။ ၵွပ်ႈပိူဝ်ႈၼင်ႇၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ၽွင်းတၢင်ၶိုၵ်ႉတွၼ်း ၵဵဝ်ႇၵပ်းလူၺ်ႈလွင်ႈဢေးသျႃးၼႆႉၵေႃႈ တေဢွၵ်ႇၶၢဝ်းတၢင်းမႃးတီႈၶႅမ်ႇပူဝ်းတီးယႃး လႄႈတင်းမိူင်းထႆးၼႆႉဢေႃႈ။ မိူဝ်ႈၼႆႉၵမ်းလဵဝ်ၼႃႇ ဝၼ်းထီႉ 18 ၶႃႈ ပိူဝ်ႈတႃႇတေမႃးၸွႆႈဢုပ်ႇၸွႆႈဢူဝ်းၶႃႈ ၼင်ႇႁိုဝ်တင်းသွင်ပႃႈသွင်ၾၢႆႇၼႆႉ တေဝၢႆႇၼႃႈၶဝ်ႈႁႃၵၼ်သေၵေႃႈ ဢုပ်ႇဢူဝ်းၵၼ်ၵႂႃႇၼင်ႇဝႆးၽႆးၼၼ်ႉ ဝႃႈၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ မႆႈၸႂ်ၸွမ်း ပဵၼ်ၸႂ်ဢမ်ႇလီၸွမ်း ငဝ်းလၢႆးတီႈဢၼ်ပဵၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉ တႄႉတႄႉႁဵတ်းၼႆၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုၼ်မႃးတီႈႁွင်ႈၵၢၼ်ၶၢဝ်ႇမတိၶျူၼ်းဢွၵ်ႇဝႆႉၶႃႈ။ ဢေႃႈၶႃႈ ငဝ်းလၢႆးတေသိုပ်ႇပဵၼ်ႁိုဝ်ၵႂႃႇထႅင်ႈ တေမႃးထိုင်လၢႆမူင်းၼႆၼၼ်ႉတႄႉၵေႃႈ ႁဝ်းၶႃႈၼႆႉၵေႃႈ ပႂ်ႉတူၺ်းၵႂႃႇၼႆၶႃႈၼႃႇ။ လွင်ႈၼႆႉ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ မၢင်ၵေႃႉၵေႃႈဝႃႈ ဢၼ်တၢင်းၾၢႆႇသိုၵ်းထႆးၶႃႈၼေႃႈ မိူဝ်ႈပူၼ်ႉမႃး ဢမ်ႇပေႃးႁိုင်သင်ၼႆၶႃႈၼႃႇ တီႈလႆႈႁူပ်ႉထူပ်းႁၼ် ၶိူင်ႈၵွင်ႈၵၢင်ႇမၢၵ်ႇမိုတ်ႈၸိုၼ်းယၢမ်းၶွင်ၶႅမ်ႇပူဝ်းတီးယႃးၼၼ်ႉ သမ်ႉပဵၼ်ၶိူင်ႈၵွင်ႈၵၢင်ႇမၢၵ်ႇမိုတ်ႈၸိုၼ်းယၢမ်း ဢၼ်လုၵ်ႉတီႈမိူင်းၶႄႇမႃး။ လွင်ႈၼႆႉ တၢင်းၾၢႆႇၶႄႇတႄႉၵေႃႈ လၢတ်ႈဝႃႈ ပဵၼ်ဢၼ်ၵဝ်ႇမၼ်းၼႆၶႃႈဢေႃႈၼေႃႈ။ ၶႃႈ လုၵ်ႉတီႈၶၢဝ်ႇငၢဝ်းတွၼ်ႈၼႆႉယဝ်ႉၵေႃႈ ၵမ်းၼႆႉႁဝ်းၼႆႉၵေႃႈ သမ်ႉမႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈၼေႃႈ။ ၶႃႈ ၼႆႉၵေႃႈ မီးလိၵ်ႈပိုၼ်ၽၢဝ်ႇဢွၵ်ႇမႃးဝႃႈ ယႃႇပေၶီႇႁိူဝ်းမိၼ်ၶွင်ထႆး ယဝ်ႉၵေႃႈ ယႃႇပေလၢႆႈႁိူဝ်းမိၼ်တီႈမိူင်းထႆးၼႃႇ ၵမ်းမႃးၵေႃႈ ယႃႇၽိုတ်ႇၵိၼ်းၸႂ် ႁဵတ်းၼႆၶႃႈဝႃႈၼႆ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 12 ပီ 2025 ၵေႃႈ မိူဝ်ႈဝႃးၼႆႉၵူၺ်းၼႆၶႃႈ ဢၼ်ပဵၼ်ၽွင်းတၢင်ၶႅမ်ႇပူဝ်းတီးယႃး ဢၼ်မီးဝႆႉယူႇတီႈမိူင်းၾရင်ႇသဵတ်ႈၶႃႈၼေႃႈ ၵေႃႈလႆႈဢွၵ်ႇမႃးလၢတ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ တီႈၵႂၢင်းႁိူဝ်းမိၼ်မိူင်းထႆးၼၼ်ႉ မီးလွင်ႈႁဵတ်းတၢင်းသၢင်ႈ တီႈဢၼ်ဢမ်ႇၵိုင်ႇငၢမ်ႇ ႁဵတ်းႁႂ်ႈၵူၼ်းဢွၵ်ႇၶၢဝ်းတၢင်းၼႆႉ ႁူပ်ႉထူပ်းၺႃး လွင်ႈတၢင်းယၢပ်ႇ လွင်ႈတၢင်းၽိုတ်ႇ ဢမ်ႇမီးလွင်ႈငၢႆႈလူမ် တႄႉတႄႉဝႃႈဝႃႈၼၼ်ႉၶႃႈၼႃႇၼေႃႈ။ ဢထိၵ်ႉၵမၼ်းၼႆႉတႄႉၵေႃႈ ၵူၼ်းတီႈဢၼ်လုၵ်ႉမႃးတီႈၵုၼ်ယူးရူပ်ႉႁေၵေႃႈ တေၶဝ်ႈမိူင်းၶႅမ်ႇပူဝ်းတီးယႃး ၸိူင်ႉၼႆဢေႃႈ။ ၶဝ်ၵေႃႈလၢတ်ႈဝႃႈ ၵူၼ်းတီႈဢၼ်လုၵ်ႉယူးရူပ်ႉမၢင်ၵေႃႉၶႃႈ တီႈဢၼ်တီႈတေမႃးတီႈမိူင်းၶႅမ်ႇပူဝ်းတီးယႃးၼႆႉ ႁူပ်ႉထူပ်းလွင်ႈၶွင်ႉၶမ်ႁၢဝ်ႈႁႅင်း မိူဝ်ႈၽွင်းတီႈပိၼ်ႇႁိူဝ်းမိၼ် တီႈၵႂၢင်းႁိူဝ်းမိၼ် ဢၼ်မီးဝႆႉယူႇတီႈမိူင်းၵွၵ်ႇ မိူၼ်ၸိူင်ႉၼင်ႇ ထုၵ်ႇၺႃးတွင်ႈၺႃးထၢမ် ပဵၼ်လၢႆသိပ်းၸူဝ်ႈမူင်းၼႆၶႃႈဝႃႈ လၢႆသိပ်းၸူဝ်ႈမူင်းၼႆၶႃႈဝႃႈၼႃႇ ပီႈၼွင်ႉၶႃႈ။ ပေႃးယဝ်ႉၵေႃႈ ၺႃးယွၼ်းႁႂ်ႈၼႄသၢၵ်ႈသေႇလၵ်းထၢၼ် ၵၢၼ်ငိုၼ်းဝႃႈ ၵၢၼ်ငိုၼ်းဢၼ်ယွၼ်းတူၺ်းၼႆႉၵေႃႈ ပူၼ်ႉတီႈပူၼ်ႉလႅၼ်မၼ်းၼႃႇၼႆၼေႃႈ။ ယဝ်ႉလႄႈ မီးလွင်ႈၵၢၼ်ၵူတ်ႇထတ်းပႃး လွင်ႈၽိုၼ်လိၵ်ႈၽိုၼ်လၢႆး လွင်ႈမိူၼ်ၸိူင်ႉၼင်ႇဝႃႈ ၸွင်ႇဢဝ်တူဝ်ၵိင်ႇႁူင်းႁႅမ်း ႁူင်းလိုဝ်ႈသဝ်း တီႈၼႂ်းၶႅမ်ႇပူဝ်းတီးယႃး လႆႈၸိူဝ်းၼႆႉၶႃႈ။ ၵေႃႈပဵၼ်လွင်ႈတီႈဢၼ်မႆႈဢူၵ်းမႆႈၸႂ် တႄႉတႄႉဝႃႈဝႃႈ ၵဵဝ်ႇၵပ်းလူၺ်ႈလွင်ႈၼႆႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ႁဵတ်းလႄႈ မၢင်ၵေႃႉမၢင်ၵူၼ်းၼႆႉၵေႃႈ ထူင်ပႃး ထူင်ၶူဝ်းၶဝ်ၼၼ်ႉ ႁၢႆ ႁဵတ်းၸိူင်ႉၼႆၵေႃႈမီး ၼႆဝႃႈ။ ဢၼ်ၼႆႉပဵၼ်ၾၢႆႇၶႅမ်ႇပူဝ်းတီးယႃးၶဝ်လၢတ်ႈၶႃႈၼႃႇ။ ပိူဝ်ႈတႃႇတေပဵၼ်လွင်ႈႁႄႉၵင်ႈဝႆႉၵွၼ်ႇ ၵႆၽေးၵေႃႈ ႁႂ်ႈလႆႈၸၢင်ႈဝႆႉၽေးဝႆႉၵွၼ်ႇ ဢၼ်ဝႃႈၼၼ်ႉၼႆၶႃႈ။ ယွၼ်းႁႂ်ႈၽူႈဢွၵ်ႇၶၢဝ်းတၢင်း ဢၼ်လုၵ်ႉတီႈၵုၼ်ယူးရူပ်ႉၼႆႉ ငိူင်ႉလွင်ႈၶီႇႁိူဝ်းမိၼ်ၶွင်ထႆးလႄႈ လွင်ႈၶီႇႁိူဝ်းမိၼ်ၵႂႃႇပိၼ်ႇႁိူဝ်းမိၼ်တီႈမိူင်းထႆးၼႆၶႃႈၼေႃႈ။ မီးသၢႆၵၢၼ်မိၼ်ထႅင်ႈတၢင်ႇဢၼ် လႄႈ သဵၼ်ႈတၢင်းတၢင်ႇတီႈတၢင်ႇဢၼ်ထႅင်ႈ တီႈဢၼ်ၶဝ်ႁပ်ႉတွၼ်ႈလီလႄႈ ဢမ်ႇမီးလွင်ႈၵူတ်ႇထတ်းႁၢဝ်ႈႁႅင်း ၸိူင်ႉၼင်ႇၼႆၼႆႉ ၵွပ်ႈပိူဝ်ႈၼၼ်လႄႈ ႁႂ်ႈလိူၵ်ႈသဵၼ်ႈတၢင်းၵၢၼ်မိၼ်လႄႈ သၢႆၵၢၼ်မိၼ် တၢင်ႇတီႈတၢင်ႇတၢင်း လႄႈ ႁိူဝ်းမိၼ်တၢင်ႇဢၼ်လႄႈၼႃႇ ၼႆ ၶဝ်ဝႃႈႁဵတ်းၸိူင်ႉၼႆၼႆၶႃႈဝႃႈၼေႃႈ။ ပေႃးယဝ်ႉၵေႃႈ လၢတ်ႈထႅင်ႈဝႃႈ တၢင်းၾၢႆႇၶႅမ်ႇပူဝ်းတီးယႃးၵေႃႈ ပွင်ႇၸႂ်ယူႇ ယွၼ်ႉပိူဝ်ႈဝႃႈ ငဝ်းလၢႆးၽွင်းယၢမ်းမိူဝ်ႈလဵဝ်ၼႆႉ တင်းသွင်ၾၢႆႇၵေႃႈ မီးပၢင်တိုၵ်းၵၼ် ယဝ်ႉၵေႃႈ မီးလွင်ႈမႆႈဢူၵ်းမႆႈၸႂ်ယူႇ လၢႆၸိူဝ်ႉလၢႆပိူင် ႁဵတ်းၼႆၼေႃႈ။ ၾၢႆႇၶႅမ်ႇပူဝ်းတီးယႃးၵေႃႈ ၶဵင်ႈၶႅင်ဢဝ်ႁူမ်ႇလူမ်ႈ လွင်ႈလွတ်ႈၽေးမိူၼ်ၵၼ်ၼႃႇဝႃႈ တွၼ်ႈတႃႇၵူၼ်းဢွၵ်ႇၶၢဝ်းတၢင်း တီႈတေၵႂႃႇမိူင်းထႆးၼၼ်ႉ။ ၵူၺ်းၵႃႈ ၾၢႆႇၶႅမ်ႇပူဝ်းတီးယႃးတႄႉၵေႃႈ ဢမ်ႇၸႂ်ႈလႄႈဝႃႈ ၵူတ်ႇထတ်းတႄႉထတ်းဝႃႈ လူင်းၵႂႃႇၵူႈၵေႃႉၵူႈၵူၼ်းၼႃႇ တေထတ်းႁႅင်းထတ်းတႄႉၵေႃႈ ၵူၼ်းတီႈဢၼ်ထၢင်ႇထိူမ်ၵၼ်ၼၼ်ႉၵူၺ်း ၼႆ ၶဝ်တႄႉၵေႃႈ လၢတ်ႈဝႃႈ ၸိူင်ႉၼင်ႇၼႆယဝ်ႉၼႆၶႃႈ။ ၶေႃႈမုၼ်းဢၼ်ၼႆႉၵေႃႈ ယူႇတီႈႁွင်ႈၵၢၼ် Khmer Times ၼႆၶႃႈ ဢွၵ်ႇဝႆႉၼႆၶႃႈၼေႃႈ။ ၶႃႈတႄႉၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၼေႃႈ။ သိုဝ်ႇၶၢဝ်ႇထႆး လၢႆႁွင်ႈၵၢၼ်ၼႆၵေႃႈ ဢွၵ်ႇဝႆႉပႃးၸိူင်ႉၼႆၶႃႈဢေႃႈ။ ၶႃႈ ၼႆၵေႃႈ တေပဵၼ်ယူႇသွင်တွၼ်ႈၼႆၶႃႈဢေႃႈ။ ငဝ်းလၢႆးတေသိုပ်ႇပဵၼ်ၸိူင်ႉႁိုဝ်ၵႂႃႇထႅင်ႈၼႆၼေႃႈ ႁဝ်းၶႃႈၼႆၵေႃႈ ပႂ်ႉတူၺ်းၵႂႃႇၶႃႈ။ မိူဝ်ႈၼႆႉ ဝၼ်းထီႉ 18 ၶႃႈ ဢူဝ်ႇၶေႇၶႃႈ ၽွင်းတႃႇၶိုၵ်ႉတွၼ်းၼႆၼေႃႈ တေမႃးယဝ်ႉၼႆၶႃႈ။ တေယွၼ်းဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈထႅင်ႈဢိတ်းၼိုင်ႈၼေႃႈ။ ယွၼ်းဢၢၼ်ႇတၢင်းႁၼ်ထိုင်ထႅင်ႈဢိတ်းၼိုင်ႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၶႃႈ။ ပၼ်ႁႅင်းယူႇတႃႇသေႇ ၶေႃႈတၵ်းၼၢႆ မေႃႁေႃးတွၵ်ႇပီၼၼ်ႉၼႆႉ ၸၢင်ႈပဵၼ်ၼၼ်ၼေႃႈ ၼႆၶႃႈဝႃႈ။ ၵေႃႈ ၸိူင်ႉၼင်ႇဝႃႈၼၼ်ယဝ်ႉၶႃႈ ပဵၼ်မႃးၵေႃႈယဝ်ႉ ပဵၼ်မႃးၵေႃႈယဝ်ႉၶႃႈၼေႃႈ။ တၢင်းပိူၼ်ႈတၢင်းႁဝ်း ပေႃးလူင်မႆႈၸႂ်ႁႅင်းၼႃႇပူၼ်ႉတီႈၼႆၶႃႈ။ မေႃႁေႃးပေႇတၢင်ႇ ၵေႃႉၼႆႉၼႆႉၶႃႈၼႃႇ ဢၼ်ပဵၼ်ပပဝၼ်းၵႃႉၼႆႉ ၶဝ်ၵေႃႈၸိုဝ်ႈသဵင်ယႂ်ႇလိုဝ်းလင် ၸၼ်ႉလုၵ်ႈလုမ်ႈၾႃႉ ၸိူင်ႉၼႆဢေႃႈ။ လၢႆမိူင်းပိူၼ်ႈၵေႃႈ တိတ်းတၢမ်းထွမ်ႇ တိတ်းတၢမ်းတူၺ်းမိူၼ်ၵၼ်ၼႃႇ တီႈဢၼ်ၶဝ်လႆႈႁေႃး လႆႈတၵ်းၼၢႆဝႆႉၼႆၶႃႈၼေႃႈ။ ဢၼ်တီႈၶႃႈႁဝ်းသႂ်ႇမႃးႁွမ်တူၵ်းၸႂ်ဢၼ်ၼိုင်ႈတႄႉၵေႃႈ ဢၼ်ၶဝ်ႁေႃးလႄႈ တၵ်းၼၢႆဝႆႉၼႆႉ ၸဵမ်မိူဝ်ႈလၢႆပီပူၼ်ႉမႃးယဝ်ႉ ႁိုင်ၼႃႇၶႃႈၼေႃႈ။ ၵူၺ်းၵႃႈ ၶဝ်ၵေႃႈႁူႉလွင်ႈ AI ဢၼ်တႄႉမၼ်းၼႆႉ AI ဢၼ်ႁိုင်မႃးၼႆႉ ၶၢဝ်းတၢင်း 2-3 ပီမႃးၵႃႈၼၼ်ႉၵူၺ်း ႁဵတ်းၸိူင်ႉၼႆၼေႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇဢေႃႈၶႃႈ။ ယိၼ်းၸူမ်းယႂ်ႇၼမ်ထိုင်ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉသေၵမ်းၶႃႈဢေႃႈ။ မႂ်ႇသုင်ၶႃႈ။